ၶၢဝ်ႇငၢဝ်း ၵၢၼ်ဝၢၼ်ႈၵၢၼ်မိူင်းတႆးႁဝ်းၶႃႈ။ ဝၼ်းမိူဝ်ႈၼႆႉၼႆႉၵေႃႈ ပေႃးၶႂ်ႈၼိမ်ၶႂ်ႈသဝ်းၼႆၶႃႈၼေႃႈ။ မိူင်းတႆးႁဝ်းၶႃႈၵေႃႈ ပဵၼ်ၽိုၼ်းပဵၼ်ၾႆး ယွၼ်ႉမီးပၢင်တိုၵ်းသိုၵ်းသိူဝ်ၶႃႈၼေႃႈ။ ၸုမ်းၵဝ်ႇၸုမ်းမႂ်ႇၼႆၶႃႈၼေႃႈ။ ယဝ်ႉၵေႃႈ သိုၵ်းၼႂ်းမိူင်း ဢၼ်ၸုမ်းမၼ်းၼမ်လိူဝ်သေပိူၼ်ႈသုတ်း ၼႂ်းၵမ်ႇၽႃႇၼႆႉ ပဵၼ်ၼႂ်းမိူင်းမၢၼ်ႈ မိူင်းတႆးၼႆၶႃႈၼေႃႈ။ ယဝ်ႉၵေႃႈ ဢၼ်လုၵ်ႉၽိုၼ်ႉႁိုင်လိူဝ်ပိူၼ်ႈသုတ်းၵေႃႈ ပဵၼ်သိုၵ်းၼႂ်းမိူင်းမၢၼ်ႈ မိူင်းတႆးၼႆႉၼႆၶႃႈၼေႃႈ။ ႁဝ်းၶႃႈလႆႈယိၼ်းဝႃႈ ပီႈၼွင်ႉဝႃႉ UWSA ၼႆၶႃႈၼေႃႈ ဢဝ်ဢဵၼ်ႁႅင်းတင်းၼမ်တင်းလၢႆ ထူဝ်းသိုၵ်းၶိုၼ်ႈမိူဝ်းမိူင်းတႆးပွတ်းႁွင်ႇႁဝ်းၶႃႈၼႆၶႃႈၼေႃႈ။ ဢၼ်ၼႆႉၼႆၵေႃႈ ပီႈၼွင်ႉတၢင်းဝၢၼ်ႈႁႆးၶဝ် SSPP ဢမ်ႇၵုမ်းၵမ်လႆႈႁိုဝ် မိူင်းတႆးပွတ်းႁွင်ႇၼၼ်ႉၼႆၶႃႈၼေႃႈ။ ပေႃးလႆႈဢဝ်ပီႈၼွင်ႉဝႃႉ UWSA ၶဝ်မႃးၵုမ်းၵမ်ၸွမ်းၼႆၶႃႈၼေႃႈ။ မိူဝ်ႈၵူႈပွၵ်ႈတႄႉၵေႃႈဝႃႈ သင်ဝႃႈၶူဝ်းလၢႆး ဢမ်ႇမီးပွတ်းၸၢၼ်း ဢမ်ႇမီးပွတ်းႁွင်ႇယဝ်ႉ မိူင်းတႆးပွတ်းႁွင်ႇႁဝ်းၼႆႉ တေၵတ်းယဵၼ်ယဝ်ႉ ႁဝ်းပဵၼ်ဢူၺ်းလီၵၼ် ႁဝ်းၶဝ်ႈၸႂ်ၵၼ် ႁဝ်းဢုပ်ႇဢူဝ်းၵၼ်လႆႈၼႆၶႃႈၼေႃႈ။ ႁဝ်းႁဵတ်းၵေႃႉၵၼ်ၵႂႃႇ ငၢႆႈငႅမ်သဝ်းလူမ်ၼႆၶႃႈၼေႃႈ။ ၵူၺ်းၵႃႈဝႃႈ တၢင်းဢၼ်ၸဝ်ႈသူႉလၢတ်ႈမိူဝ်ႈဝၼ်းၼၼ်ႉလႄႈ တၢင်းဢၼ်ပဵၼ်မႃးယူႇယၢမ်းၼႆႉ ဢမ်ႇၶႂ်ႈၵႂႃႇႁွႆးလဵဝ်ၵၼ်ၼႆၶႃႈၼေႃႈ။ ယွၼ်ႉပိူဝ်ႈသင်ၼႆ ႁဝ်းၶႃႈတေလႆႈႁၼ်ဝႃႈ တီႈဝဵင်းတၢင်ႉယၢၼ်းၼႆႉ ပီႈၼွင်ႉဝႃႉ UWSA ၶဝ် မိူဝ်းဢဝ်တီႈယူႇ မိူဝ်းတင်ႈတပ်ႉဝႆႉၶႃႈၼေႃႈ။ ယဝ်ႉၵေႃႈ ဢမ်ႇပၼ်တပ်ႉသိုၵ်းဝၢၼ်ႈႁႆး ႁဝ်းၶႃႈၵဵပ်းၶႃႈၼေႃႈ ဢမ်ႇပၼ်ႁဵတ်းၸၢႆးငၢၼ်းဝၢၼ်ႈၼႆ ၸိူင်ႉၼႆ ပေႃးၵဵဝ်ႇၶွင်ႈသိုၵ်းတႆး SSPP ၼႆ ၶဝ်ႁႄႉႁၢမ်ႈမူတ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶႂ်ႈပၼ်ႁႅင်းသိုၵ်းတႆး SSPP ပေႃးၼႆၸိုင် ႁႂ်ႈထွတ်ႇသဝ်ႁိူၼ်းသေ ၵႂႃႇယူႇ SSPP တီႈဝၢၼ်ႈႁႆးၼႆၶႃႈၼေႃႈ။ ပေႃးပဵၼ်ၸိူင်ႉၼႆမႃးတႄႉတႄႉ မၼ်းၸႂ်ႈဢူၺ်းလီယဝ်ႉၶႃႈၼေႃႈ။ မၼ်းပဵၼ်ဢူၺ်းၵေႃႉၵွတ်ႇၶေႃးၸူၵ်းၶွင် ဢၼ်တႆးႁဝ်းၶႃႈဝႃႈၼၼ်ႉၶႃႈၼႃႇ။ ပိူၼ်ႈပႂ်ႉတူၺ်း မိူဝ်ႈႁႅင်းႁဝ်းဢူၼ်ႈ ႁႅင်းႁဝ်းဢွၼ်ႇ ပိူၼ်ႈတေလၵ်ႉဢဝ်ဝၢႆးလင်ႁဝ်းၼၼ်ႉၶႃႈၼႃႇၼေႃႈ။ ဢူၺ်းၵေႃႉမဵဝ်းၼႆႉတႄႉၵေႃႈ ဢူၺ်းၵေႃႉလၵ်ႉတႅင်းတၢင်းလင် ဢၼ်ပိူၼ်ႈဝႃႈၼၼ်ႉၶႃႈၼႃႇ။ ဝၼ်းမိူဝ်ႈၼႆႉၼႆႉၵေႃႈ ပီႈၼွင်ႉဝႃႉၶဝ်ၵေႃႈ ဢဝ်ဢဵၼ်ႁႅင်းတင်းၼမ်တင်းလၢႆ ၽိုတ်ႉၸိမ်ၶဝ်ႈမိူဝ်းၵႂႃႇတီႈၼႂ်းမိူင်းတႆးပွတ်းႁွင်ႇၼႆၶႃႈၼေႃႈ။ ယဝ်ႉၵေႃႈ ပၢင်ယၢမ်းမိူဝ်ႈလဵဝ် ၼႂ်းမိူင်းတႆးပွတ်းႁွင်ႇၵေႃႈ မီးၸုမ်းပလွင်ၶႃႈၼေႃႈ၊ မီးၸုမ်းၵူဝ်းၵၢင်ႉ၊ မီးၸုမ်းဝႃႉ၊ မီးၸုမ်း SSPP၊ ယဝ်ႉၵေႃႈ မီးပႃးသိုၵ်းမၢၼ်ႈၶႃႈၼေႃႈ။ တင်းၼမ်တင်းလၢႆၼႆၶႃႈ။ ပီႈၼွင်ႉမိူင်းတႆးပွတ်းႁွင်ႇႁဝ်းၶႃႈၵေႃႈ တေလႆႈၶၢမ်ႇၶီႈသူမ်ႈ ၶၢမ်ႇတၢမ်ႇသိုၵ်းၵႂႃႇထႅင်ႈ ပီယၢဝ်းၶၢဝ်းႁိုင်ၶႃႈၼေႃႈ။ ဢမ်ႇပႆႇႁူႉဝႃႈ တူဝ်ပေႉတူဝ်ၵၢၼ်ႉမၼ်းပဵၼ်ၽႂ်ၶႃႈၼေႃႈ။ သင်ၸိူဝ်ႉဝႃႈ မၢၼ်ႈပေႉၵႂႃႇလုမ်းလုမ်းၼႆၵေႃႈ သမ်ႉလီယူႇမဵဝ်းၼိုင်ႈၶႃႈၼေႃႈ။ ပေႃးႁဝ်းၶႃႈမႃးတူၺ်း မိူဝ်ႈပၢၼ်မၢၼ်ႈဢုပ်ႉၶႃႈၼေႃႈ၊ မၢၼ်ႈဢုပ်ႉၼႆႉ ယင်းလီလိူဝ်သေပလွင်ၶဝ်ဢုပ်ႉ ယင်းလီလိူဝ်သေၵူဝ်းၵၢင်ႉၶဝ်ဢုပ်ႉၶႃႈၼေႃႈ။ ႁဵတ်းသင်လႄႈဝႃႈၼၼ်လႃႇၼႆ ဢၼ်ၸူဝ်ႈၵူဝ်းၵၢင်ႉၶဝ် ပလွင်ၶဝ် မႃးဢုပ်ႉမိူင်းတႆးပွတ်းႁွင်ႇၼႆႉ ႁဝ်းၶႃႈတေလႆႈႁၼ် ႁဝ်းၶႃႈတေလႆႈႁၼ်ၵႂၢမ်းဝႃႈ သိုၵ်းၵူဝ်းၵၢင်ႉ ၺွပ်းပေႃႉႁႅမ်ပေႃႈမႄႈၵူၼ်းမိူင်းတၢႆ ၵႃႈၼၼ်ႉဝႃႈ ၵႃႈၼႆႉဝႃႈၶႃႈၼေႃႈ။ ၺွပ်းပေႃႉပူႇၵၢင်ႉပူႇႁဵင်တၢႆဝႃႈ ၵႂၢမ်းဝႃႈ သိုၵ်းပလွင် ၺွပ်းပေႃႉပူႇၵၢင်ႉပူႇႁဵင်တၢႆဝႃႈၼႆ ဢမ်ႇမီးဢပျၢတ်ႈတၢင်းၽိတ်းၵေႃႈ ၸီႉၼႄဝႃႈ ၵမ်ႉထႅမ်သိုၵ်းၸုမ်းၼၼ်ႉ သိုၵ်းၸုမ်းၼႆႉၼႆသေလႄႈ ပေႃႉႁႅမ်ဢဝ်တၢႆၵႂႃႇတင်းၼမ်ၶႃႈၼေႃႈ။ မိူဝ်ႈပၢၼ်မၢၼ်ႈဢုပ်ႉၼႆႉ ယင်းလီလိူဝ်သေမိူဝ်ႈ ဝႃႉ ဢၼ်ပဵၼ်ၵူဝ်းၵၢင်ႉၶဝ် ပလွင်ၶဝ်မႃးဢုပ်ႉၶႃႈၼေႃႈ။ ဢဝ်ၼႆႉၵႂႃႇတၢင်းၼႃႈၼႆႉ မိူဝ်ႈလဵဝ်ဝႃႉၶဝ်ၵေႃႈ ဢဝ်ဢဵၼ်ႁႅင်းသိုၵ်းထူဝ်းၶဝ်မႃး၊ မၢၼ်ႈၵေႃႈ ဢဝ်ဢဵၼ်ႁႅင်းၽိုတ်ႉၸိမ်ၶဝ်ႈၶိုၼ်းၶႃႈၼေႃႈ တၢင်းမိူင်းတႆးပွတ်းႁွင်ႇ မိူၼ်ၸိူင်ႉၼင်ႇ တၢင်းမိူင်းမိတ်ႈၶဝ် ၸိူဝ်းၼႆႉၶႃႈၼေႃႈ။ မၢၼ်ႈၶဝ်ၵေႃႈ ဢဵၼ်ႁႅင်းၽိုတ်ႉၶဝ်ႈၸိမ်ၶိုၼ်း၊ ၵူဝ်းၵၢင်ႉၶဝ်ၵေႃႈ ၵဵပ်းသိုၵ်းၶႃႈၼေႃႈ၊ ပလွင်ၶဝ်ၵေႃႈ ၵဵပ်းသိုၵ်းၼႆ တၢင်ႇၵူၼ်းတၢင်ႇႁွမ်ဢဵၼ်ႁွမ်ႁႅင်း။ ယွၼ်ႉပိူဝ်ႈဝႃႈ ၶႂ်ႈလႆႈၽႅၼ်ႇလိၼ်မိူင်းတႆးႁဝ်းၶႃႈ၊ ယွၼ်ႉပိူဝ်ႈဝႃႈ ၶဝ်ၶႂ်ႈလႆႈ မႆႉတိုင်း မႆႉသၵ်း မႆႉၸရၢၼ်း မႆႉငႄႉ မႆႉပဝ်း မႆႉၵေႇတွၵ်ႇၶႃႈၼေႃႈ။ တွၼ်ႈတႃႇတေတတ်းႁႅဝ်တေႃႉတၢင်ႇ ၵႂႃႇၶၢႆမိူင်းၶႄႇ တႃႇတေၵႂႃႇသိုဝ်ႉမၢၵ်ႇၵွင်ႈ မၢၵ်ႇမိုဝ်းၸိုၼ်းယၢမ်းမႃးၶႃႈၼေႃႈ။ ထႅင်ႈလွင်ႈၼိုင်ႈ ၶဝ်ၵေႃႈၶႂ်ႈလႆႈ မေႃႇငိုၼ်း မေႃႇၶမ်း မေႃႇသႅင်ၶွင် ၼႂ်းၽႅၼ်ႇလိၼ်မိူင်းတႆးႁဝ်းၶႃႈၼၼ်ႉၶႃႈၼႃႇ။ ၵေႃႈဢဝ်မႃးႁိမ်ၵၼ်ယူႇၼႆၶႃႈၼေႃႈ။ ၵူၺ်းၼႃႇ ဢၼ်လၢႆးမၼ်းလုၼ်ႈ သေပိူၼ်ႈတႄႉ ပီႈၼွင်ႉ SSPP ဝၢၼ်ႈႁႆးႁဝ်းၶႃႈၼေႃႈ ထုၵ်ႇလီႁူႉတူဝ်ယဝ်ႉၶႃႈၼေႃႈ။ တေႃႇထိုင်ဝၼ်းမိူဝ်ႈၼႆႉၼႆႉ ပူၼ်ႉမႃးၶၢဝ်းတၢင်း 50-60 70 ပီ ပီႈၼွင်ႉ SSPP ဝၢၼ်ႈႁႆးႁဝ်းၶႃႈ ပႆႇယွမ်းတိုၼ်ႇ ပႆႇယွမ်းႁူႉတူဝ် သေဢမ်ႇၵႃး ႁဵတ်းၵိူင်ႇဢမ်ႇတိုၼ်ႇ ႁဵတ်းၵိူင်ႇဢမ်ႇႁူႉတူဝ်ၶႃႈၼေႃႈ။ ယဝ်ႉၵေႃႈ သမ်ႉပၢႆလၵ်ႉလွမ်ၵႂႃႇၸွႆႈၶၢင်ၶႃႈၼေႃႈ ၵႂႃႇယိုဝ်းတပ်ႉသိုၵ်းတႆးလႅင်ႁဝ်းၶႃႈထႅင်ႈၶႃႈၼေႃႈ။ ယဝ်ႉၵေႃႈ လၵ်ႉၶွတ်ႇၽွတ်ႈပၼ်ၸုမ်း SSIA ၶႃႈၼေႃႈ။ မိူဝ်ႈၵူႈပွၵ်ႈၵေႃႈ မိူဝ်ႈတပ်ႉသိုၵ်း SSPP ၼႆႉ တေၸႃႉတႅၵ်ႇဢွၵ်ႇ ၸဝ်ႈၼွႆႉသူၺ်ႇဢၼ်ႇတႃႉၵႂႃႇၼႆႉၵေႃႈ ဢၼ်ပဵၼ်ၸဝ်ႈသိူဝ်ထႅၼ်ႈၶဝ်ၵေႃႈ ၵႂႃႇတင်ႈတပ်ႉသိုၵ်း ၸိုဝ်ႈဝႃႈ SSIA ၶဝ်ၶႃႈ ပဵၼ်တပ်ႉသိုၵ်းတႆးမႂ်ႇၼၼ်ႉၶႃႈၼႃႇ။ သမ်ႉမႃးတိုၵ်းၶိုၼ်း ယိုဝ်းၶိုၼ်းၸဝ်ႈၼွႆႉ ၸဝ်ႈၵွၼ်းၸိူင်းၶဝ်ၼၼ်ႉၶႃႈၼႃႇ။ ဝၼ်းမိူဝ်ႈၼႆႉၵေႃႈ ဝႃႈတႄႉဝႃႈ ၶၢင်ၵေႃႇတင်ႈပၼ်ၼႆၶႃႈၼေႃႈ တပ်ႉသိုၵ်းတွၼ်ႈၼုမ်ႇတႆးလႅင် SSIA ၶႃႈၼေႃႈ သမ်ႉၶိုၼ်းဢဝ်ၵႂႃႇတိုၵ်းၶိုၼ်း SNA ၼၼ်ႉၶႃႈၼႃႇ။ ၼႂ်းၶူဝ်းၶွင် မၢၵ်ႇၵွင်ႈမၢၵ်ႇမိုဝ်းၸိုၼ်းယၢမ်း လႄႈ ၶူဝ်းၼုင်ႈတၢင်းဝႆၼၼ်ႉၵေႃႈ သမ်ႉမီးပႃး ၶူဝ်းၼုင်ႈတၢင်းဝႆ SSPP တူၵ်းႁၢႆဝႆႉၼႆၶႃႈၼေႃႈ။ ၸုမ်း SNA တႆးလႅင်ႁဝ်းၶႃႈ ၵူတ်ႇထတ်းႁၼ်ၶိုၼ်း ပဵၼ်တပ်ႉသိုၵ်း ၶူဝ်းမိၵ်ႈမၢႆၶွင် SSPP၊ SSPP ၼႆႉ လၵ်ႉၵႂႃႇၸွႆႈၶၢင် လႄႈ လၵ်ႉၵႂႃႇၸွႆႈ SSIA ၼၼ်ႉၶႃႈၼေႃႈ။ တင်းတင်းတီႈႁဝ်းၶႃႈပဵၼ်တႆးၼင်ႇၵၼ် ႁဝ်းလီလႆႈႁူမ်ႈႁွမ်းၵၼ်သေ တိုၵ်းၵႅတ်ႇၶႄႁႄႉၵင်ႈဢဝ်မိူင်းတႆးႁဝ်းၶႃႈၼေႃႈ။ ဢၼ်ၼႆႉႁၢမ်ႈၸႂ်ၶႃႈၼေႃႈ။ ႁဝ်းတေလႆႈႁၼ် ပီႈၼွင်ႉ SSPP ၶူဝ်းၶဵဝ်ဝၢၼ်ႈႁႆးၼႆႉ မိူဝ်ႈပူၼ်ႉမႃး 2-3 ပီၼႆႉၵေႃႈ ၵႂႃႇႁွင်ႉဢဝ်ပီႈၼွင်ႉဝႃႉၶဝ် တၢင်းဢွၵ်ႇၶူင်း ၵႂႃႇႁွင်ႉဢဝ်ပလွင်ၶဝ် ၸိူဝ်းၼႆႉ မႃးလိုပ်ႈတိုၵ်းၶိုၼ်း RCSS ၶႃႈၼေႃႈ။ ၽိူဝ်ႇဝႃႈ RCSS လႆႈထွႆပွတ်းႁွင်ႇပွင်ႇမႃးပွတ်းၸၢၼ်း RCSS ဢမ်ႇမီးႁႅင်းဢဝ်ၼႆၵေႃႈ ပိူၼ်ႈၵေႃႈဢမ်ႇသၢင်ႈၵိၼ်ၶဝ်ၶႃႈၼေႃႈ။ ပေႃးပိူၼ်ႈလူမ်ႉ ႁဝ်းၵေႃႈလူမ်ႉၶႃႈၼေႃႈ။ ပေႃးႁဝ်းယုၵ်ႉယွင်ႈပိူၼ်ႈၶိုၼ်ႈ ႁဝ်းၵေႃႈၶိုၼ်ႈၸိုၼ်ႈသႂ်ၵျႃႉၼႂ်းၼွၵ်ႈၼႆၶႃႈဝႃႈ။ ပေႃးႁဝ်းတဵၵ်းပိူၼ်ႈလူင်း ႁဝ်းၵေႃႈလူင်းသူင်းတၢႆဢမ်ႇၶိုၼ်းငွၵ်ႈၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ SSPP ၼႆႉတဵၵ်း RCSS လူင်းလႄႈ SSPP ၵေႃႈသူင်းတၢႆၸွမ်း RCSS ၶႃႈၼေႃႈ။ သူင်းတၢႆဢမ်ႇၶိုၼ်းငွၵ်ႈၼႆ တႃႇတေမီးဢဵၼ်မီးႁႅင်းငွၵ်ႈၶိုၼ်ႈမႃး တႃႇတေတေႃႇသူႈတပ်ႉသိုၵ်းၸၢဝ်းၶိူဝ်းၶဝ်ၼၼ်ႉ မီးႁႅင်းၼေႃႈ။ တပ်ႉသိုၵ်းၸၢဝ်းၶိူဝ်းၼႆႉ တႆးႁဝ်းၶႃႈၶႂ်ႈတိုၵ်းၶဝ်ၼႃႇၼႄႇၼႆ တႆးႁဝ်းၶႃႈဢမ်ႇၶႂ်ႈတိုၵ်းၶဝ်ၶႃႈၼေႃႈ။ တႆးႁဝ်းၶႃႈၵေႃႈဝႆႉၶဝ်ဝႃႈပဵၼ်ၸၢဝ်းၶိူဝ်းၼႂ်းမိူင်းတႆးႁဝ်း ႁဝ်းပဵၼ်ပီႈၼွင်ႉၵၼ် ႁဝ်းလူဝ်ႇဢမ်ႇလႆႈလူဝ်ႇတိုၵ်းၵၼ် ဢမ်ႇလူဝ်ႇယိုဝ်းၵၼ် ႁဝ်းလူဝ်ႇလႆႈၸွတ်ႇၵႅတ်ႇၶႄႁႄႉၵင်ႈဢဝ် ၽႅၼ်ႇလိၼ်မိူင်းတႆးႁဝ်း တႂ်ႈမိုဝ်းမၢၼ်ႈၼႆ။ ၵူၺ်းၵႃႈ ၸၢဝ်းၶိူဝ်းၶဝ်သမ်ႉဝႃႈၼၼ်ၶႃႈၼေႃႈ။ ႁဝ်းႁဵတ်းၵေႃႈတွၼ်ႈတႃႇၸၢဝ်းၶိူဝ်းႁဝ်း ႁဝ်းဢမ်ႇႁဵတ်းပႃးတႃႇတႆးၼႆၼေႃႈ။ သိုၵ်းတႆးၵေႃႈလူဝ်ႇႁႅမ်ပႅတ်ႈဢႃႉ မိူင်းတႆးၵေႃႈႁဝ်းလူဝ်ႇဢဝ်ဢႃႉ ႁဵတ်းၼႆၼႃႇ။ ႁဵတ်းၼႆ တၢင်းဢၵျၢမ်ႇဢၺၢတ်ႈၶဝ် ၵူၺ်းၵႃႈ ၶဝ်ဢၵျၢမ်ႇဢၺၢတ်ႈသိၵ်ႇဢဝ်မိူင်းတႆးႁဝ်းၶႃႈသေတႃႉ တႆးႁဝ်းၶႃႈတႄႉတိုၵ်ႉဝႆႉဝႃႈပဵၼ်ၸၢဝ်းၶိူဝ်းၼႂ်းမိူင်းတႆးႁဝ်းၼႆၶႃႈၼေႃႈ။ ဢမ်ႇၶႂ်ႈတိုၵ်းၶဝ် ဢမ်ႇၶႂ်ႈယိုဝ်းၶဝ် ဢမ်ႇၶႂ်ႈၽဵဝ်ႈၶဝ်ၶႃႈၼေႃႈ။ ၵူၺ်းၵႃႈၶဝ်တႄႉဝူၼ်ႉဝႃႈၼႂ်းၸႂ်ၶဝ် ၶႂ်ႈၽဵဝ်ႈတႆး ၶႂ်ႈတိုၵ်းတႆး ၶႂ်ႈတႆးမူၺ်ႉ ၶႂ်ႈတႆးၵွႆ ဢမ်ႇၶႂ်ႈႁႂ်ႈတႆးပဵၼ်ဢၼ်လဵဝ်ၵၼ် ဢမ်ႇၶႂ်ႈႁႂ်ႈၶူဝ်းၶဵဝ်ၶူဝ်းလၢႆးပဵၼ်ဢၼ်လဵဝ်ၵၼ်ၼႆ ၶဝ်ယူႇၼႂ်းၵႄႈၵၢင်မၼ်းႁေလႄႈ သေႃႇသူၼ်းၸိမ်ယႃႉၵဝ်းယူႇတႃႇသေႇၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ SSPP ၵေႃႈသမ်ႉၵႂႃႇတူၵ်းလွၵ်းပိူၼ်ႈၶႃႈၼေႃႈ။ ၵႂႃႇယုမ်ႇၵႂၢမ်းပိူၼ်ႈႁေလႄႈ ၵႂႃႇပဵၼ်ၶိူင်ႈမိုဝ်းၶွင်ပိူၼ်ႈ ပိူၼ်ႈၶျေႃးမႃးတိုၵ်းတႆးႁဝ်းၼႆၵေႃႈ သမ်ႉမႃးတိုၵ်းတႄႉ မႃးတိုၵ်းတႄႉ မႃးတၢႆတႄႉ တႆးတေႃႇတႆးတိုၵ်းၵၼ်ယိုဝ်းၵၼ် တႆးတေႃႇတႆးသုမ်း တႆးတေႃႇတႆးၵွႆ ဝၢၼ်ႈတႆးမိူင်းတႆးႁၢမ်း တေႃႇထိုင်ၼႆႉ ဢမ်ႇမီးၽႂ်လႆႈမႃးဢဝ်ပုၼ်ႈၽွၼ်းၶႃႈၼေႃႈ။ ယဝ်ႉၵေႃႈ သိုၵ်းတၢင်ႇၸၢဝ်းၶိူဝ်းၶဝ် ပိူၼ်ႈၵေႃႈၵႂႃႇႁွင်ႉ လၢဝ်းပၢၼ်းၶႄႇ ၵုမ်ႇပၼီႇၶႄႇ ၶဝ်ႈမႃးႁေလႄႈ မႃးၶုတ်းသႅင် ၶုတ်းငိုၼ်း ၶုတ်းၶမ်း တေႃႇမႆႉတိုင်းမႆႉသၵ်းႁဝ်းၶႃႈ ၶဝ်ႈၵႂႃႇၶၢႆမိူင်းၶႄႇၶႃႈၼေႃႈ။ ဢၼ်ၼႆႉၶႃႈ သင်ၸိူဝ်ႉဝႃႈ SSPP လႄႈ RCSS မႃးႁူမ်ႈၵၼ်ဝႃႈၼႆၸိုင် တႃႇတေပိူၼ်ႈတေလူလၢႆ တိုၵ်းတဵမ်ပႄႉၵိၼ်ႁဝ်းၸိူင်ႉၼႆ မၼ်းမီးၶႃႈၼေႃႈ။ မီး ယွၼ်ႉပိူဝ်ႈဝႃႈ ဢတ်ႉတမႃႇၼ ၶွင်ၸုမ်း SSPP ဝၢၼ်ႈႁႆးသေလႄႈ ႁဵတ်းႁႂ်ႈမိူင်းတႆးႁဝ်းၶႃႈ လႆႈတူၵ်းသုမ်း ယဝ်ႉၵေႃႈ လႆႈလူႉလႆႈၵွႆ ၼၼ်ႉၶႃႈၼေႃႈ။ ပေႃးတေဝႃႈၼၼ် ၶဝ်ၸဝ်ႈၵေႃႈ သမ်ႉတေၽိတ်းၸႂ်ၶႃႈၼေႃႈ။ သမ်ႉတေၽိတ်းၸႂ်။ ပေႃးမႂ်းၵျႃႉမႃး မႃးႁဵတ်းလႃႇ သမ်ႉတေဝႃႈၼႆၶႃႈၼေႃႈ။ ႁဝ်းၶႃႈတႄႉၵေႃႈ ဢမ်ႇႁဵတ်းယဝ်ႉ ပၼ်ၶဝ်ၸဝ်ႈႁဵတ်းၶႃႈၼေႃႈ။ ၵူၺ်းၵႃႈ ၶဝ်ၸဝ်ႈႁဵတ်း မၼ်းသမ်ႉၶႂ်ႈမႅၼ်ႈလွၵ်းမႅၼ်ႈလၢႆးမၼ်း ဢဝ်ၵူၼ်းမိူင်းႁဵတ်းတုမ်မွၼ်ၶႃႈၼေႃႈ။ ဢဝ်ၵူၼ်းမိူင်းပဵၼ်တႄးၼႃး ၵႂၢႆးတေႃးၵၼ်သွင်တူဝ် သမ်ႉမႃးၼႃႇႁူဝ်တႄးၼႃး ဢၼ်ပိူၼ်ႈဝႃႈၼၼ်ႉၶႃႈၼႃႇ။ တၢင်းတၢင်းတီႈႁဝ်းၶႃႈ လူဝ်ႇလႆႈၵႅတ်ႇၶႄၵင်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်း ႁဝ်းသမ်ႉၵႂႃႇႁွင်ႉဢဝ်ပိူၼ်ႈမႃးပေႉၵိၼ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်း ပိူၼ်ႈၵေႃႈၽႄၸိူဝ်ႉၽႄၶိူဝ်းပိူၼ်ႈၶႃႈၼေႃႈ။ ပိူၼ်ႈၵေႃႈ ဢဝ်ၵူၼ်းပိူၼ်ႈမႃးယူႇမႃးသဝ်း ၼႂ်းၼင်လိၼ်မိူင်းတႆးႁဝ်းၼႆႉၵေႃႈ ဢဵၼ်ႁႅင်းပိူၼ်ႈၵေႃႈ ယႂ်ႇၶိုၼ်ႈမႃး ၵူႈမိူဝ်ႈၵူႈဝၼ်း။ တႆးႁဝ်း ပိူၼ်ႈလိူဝ်ႁႅင်းဢေႇ ဢဝ်ႁႅင်းဢေႇထႅင်ႈၶႃႈၼေႃႈ။ သမ်ႉမေႃၽွမ်ႉၵၼ်ၼၼ်ႉၶႃႈၼႃႇ။ သင်ၸိူဝ်ႉဝႃႈ SSPP တင်း RCSS ႁူမ်ႈၵၼ်လႆႈပေႃးၼႆၸိုင် ၼႂ်းမိူင်းတႆးၼႆႉ ႁဝ်းၶႃႈ ဢမ်ႇလႆႈၵူဝ်သင်ယဝ်ႉၶႃႈၼေႃႈ၊ ဢမ်ႇလႆႈၵူဝ်သင်ယဝ်ႉ။ ယွၼ်ႉပိူဝ်ႈဝႃႈ ၶဝ်ၸဝ်ႈဢမ်ႇပဵၼ်ဢၼ်လဵဝ်ၵၼ်ၼၼ်ႉလႄႈ SSPP ၵေႃႈထုၵ်ႇၶၢမ်ႇတၢင်းပိူၼ်ႈပႅတ်ႉလႅၼ်ၶျေႃးၶႃႈၼေႃႈ။ ၶိုၼ်ႈ တိုၵ်းတႆးတေႃႇတႆး မႃးတေႃႇထိုင်ဝၼ်းမိူဝ်ႈၼႆႉၶႃႈၼေႃႈ။ ၵူၺ်းၵႃႈ ပၢင်တိုၵ်းမိူင်းတႆးႁဝ်းၶႃႈ ပဵၼ်ယူႇဝၼ်းမိူဝ်ႈၼႆႉၼႆႉ ဢမ်ႇပႆႇယဝ်ႉပႆႇတူဝ်ႈငၢႆႈငၢႆႈၶႃႈၼေႃႈ။ ၽၢႆႇလႂ်တေပေႉ ၽၢႆႇလႂ်တေသုမ်း ၽၢႆႇလႂ်တေၵၢၼ်ႉၼႆ ႁဝ်းၶႃႈၵေႃႈ တေပႂ်ႉတိတ်းတၢမ်းၵၼ်ၵႂႃႇထႅင်ႈၼႃႇၶႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈၵေႃႈ ၼႂ်းၶမ်းလၢဝ်ၼႆႉ တေမီးမွၵ်ႈၵႃႈၼႆႉၼိုင်ႈ ပေႃးဝႃႈမီးၶၢဝ်းယၢမ်းမႃးၼႆ ၵွႆႈမႃးတွင်ႈတၵ်ႉပီႈၼွင်ႉၶဝ်ထႅင်ႈၶႃႈ။ မႂ်ႇသုင်ၶႃႈ။ ႁႂ်ႈပီႈၼွင်ႉၶႃႈ ၵူႈၵေႃႉၵူႈၸဝ်ႈ ၵူႈၶုၼ်ၵူႈၼၢင်း ႁႂ်ႈယူႇလီၵိၼ်ဝၢၼ် ႁႂ်ႈယူႇလီမီးငိုၼ်း ႁဵတ်းၵၢၼ်ၼႆၵေႃႈ ႁႂ်ႈလႆႈငိုၼ်းၶမ်းၼမ်ၼမ်သေၵမ်းၶႃႈ။ မႂ်ႇသုင်ၶႃႈ။